မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 25 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းဢင်းၵၢၼ်း။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၼႆၶႃႈၼႃ။ တွၼ်ႈထီႉၼိုင်ႈၶႃႈ ၶၢဝ်းတၢင်း 3 မိၼိတ်ႉၵူၺ်းၼႆႉ လူမ်းလႅင်ႉလူင်ၼႆႉ ၽတ်ႉဢဝ်ႁိူၼ်းယေး လူႉၵွႆၵႂႃႇ 70 လင်ၼႆၶႃႈဢေႃႈ။ ၶၢဝ်ႇထႅင်ႈႁူဝ်ၼိုင်ႈၶႃႈ ဢၼ်ၼႆႉၵေႃႈ ၼမ်ႉပၢတ်ႇၼမ်ႉလွႆ ၽတ်ႉဢဝ်ၶူဝ်ၵွႆၶႃႈ တိုၵ်ႉၶိုၵ်ႉၵူၼ်းဝၢၼ်ႈၵူၼ်းမိူင်းၼႆႉ မွၵ်ႈ 100 လင်ႁိူၼ်း ႁဵတ်းၸိူင်ႉၼႆၼေႃႈ။ ဢေႃႈၶႃႈ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉ ဢွၼ်တၢင်းၼႆၶႃႈဢေႃႈ။ လူမ်းလႅင်ႉလူင်ၽတ်ႉၶဝ်ႈၶႃႈ ၶၢဝ်းတၢင်း 3 မိၼိတ်ႉၵႃႈၼၼ်ႉၵူၺ်း ႁိူၼ်းယေးၼႆႉ လူႉၵွႆၵႂႃႇပဵၼ် 70 လင် ႁဵတ်းၼႆၼႃ။ မိူဝ်ႈဝၼ်းထီႉ 23 လိူၼ်ထူၼ်ႈ 11 ပီ 2025 ၶၢဝ်းယၢမ်းဝၢႆးဝၼ်း 3 မူင်းၶိုင်ႈၶႃႈ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ် လူမ်းလႅင်ႉလူင်ၽတ်ႉၶဝ်ႈၼႂ်းလၢႆလၢႆပိုၼ်ႉတီႈၶႃႈၼေႃႈ တီႈၸႄႈဝဵင်းၶူၼ်းၶၼုၼ် ၸႄႈတွၼ်ႈၽတ်ႉထလုင်းၶႃႈ။ မိူၼ်ၼင်ႇ မူႇတီႈ 9 လႄႈ မူႇတီႈ 11 ၼႆၼေႃႈ ဢၼ်မီးဝႆႉယူႇတီႈ ဢိူင်ႇတူၼ်ႈတူၼ်ႈၼႆၼေႃႈ လႄႈတင်း မူႇတီႈ 5 မူႇတီႈ 9 လႄႈ မူႇတီႈ 10 ၼႆၶႃႈဢေႃႈ။ ႁဵတ်းႁႂ်ႈမီးလွင်ႈလူႉယႂ်ႇသုမ်းလူင်သုမ်းလၢင်ၼႆၶႃႈ။ ၵူၼ်းဝၢၼ်ႈၵူၼ်းမိူင်းၶဝ်ၼႆႉၵေႃႈ တူၵ်းဢူၵ်းတူၵ်းၸႂ်တႄႉတႄႉ ၵဵဝ်ႇၵပ်းလွင်ႈပိူင်ပဵၼ်ဢၼ်ၼႆႉၼႆဢေႃႈ။ ဢိင်ၼိူဝ်လူမ်းလူင်ၼႆႉ မၼ်းႁႅင်းၼႃႇပူၼ်ႉတီႈလႄႈ ႁဵတ်းႁႂ်ႈတူၼ်ႈမႆႉၼႆႉ ႁၵ်းလူမ်ႉၶႃႈ။ မွၵ်ႇမၢၵ်ႇႁၢၵ်ႈႁူဝ် ဢၼ်ၵူၼ်းဝၢၼ်ႈၵူၼ်းမိူင်းၽုၵ်ႇဝႆႉၸိူဝ်းၼႆႉၵေႃႈ ၵွႆတင်းၼမ်။ ႁိူၼ်းယေးၵူၼ်းဝၢၼ်ႈၵူၼ်းမိူင်းၼႆႉ မွၵ်ႈ 70 လင်ၶႃႈၼႆႉၵေႃႈ ထုၵ်ႇၺႃးလူမ်းလႅင်ႉလူင်ၼႆႉၶႃႈၼႃ ပတ်ႉသႂ်ႇဢၼ်ပဵၼ်လင်ၶႃးဝႃႈ ႁၢင်ႈဝႃႈႁဵတ်းၸိူင်ႉၼႆ ပိဝ် ၶူဝ်းၶွင်ၼႂ်းႁိူၼ်းလႄႈၸိူဝ်းၼႆႉၵေႃႈ လႆႈလူႉၵွႆ လႆႈယမ်းၵႂႃႇလႄႈၸိူဝ်းၼႆႉတင်းၼမ်ၶႃႈ။ မၢင်တီႈၼႆႉၵေႃႈ တူၼ်ႈမႆႉၼႆႉၶႃႈၼႃ လူမ်ႉတဵင်ၸွမ်းသဵၼ်ႈတၢင်းသၢႆတၢင်း လူမ်ႉတဵင်သႂ်ႇႁိူၼ်းသႂ်ႇယေးၶႃႈၼႃ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၶဝ်ႈၸွႆႈထႅမ်ၼႂ်းတွၼ်ႈၼႆႉၼႆဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈ ဢၼ်ပဵၼ်ၼၢင်းသၢဝ်ၶွၼ်တိုဝ်ႉတီး ဢႃႇယုလႆႈ 37 ပီ ပဵၼ်ၵူၼ်းဝၢၼ်ႈမူႇတီႈ 9 ၵေႃႈလၢတ်ႈၼႄဝႃႈ မိူဝ်ႈတႄႇတႄႇမၼ်းၼႆႉၼႃ ဢမ်ႇမီးၾူၼ်တူၵ်းဝႃႈ ၵူၺ်းၵႃႈဝႃႈ လႆႈငိၼ်းသဵင်လင် မိူၼ်ၸိူင်ႉၼင်ႇသဵင်ႁိူဝ်းမိၼ်လူင်းတႅမ်ႇၸိူင်ႉၼႆ။ ၵမ်းၼႆႉ မၼ်းၼၢင်းၵေႃႈဢွၵ်ႇမႃးတူၺ်း ၽိူဝ်ႇဝႃႈမႃးတူၺ်းၼႆၵေႃႈ ႁူပ်ႉထူပ်းႁၼ် လူမ်းလႅင်ႉလူင်ပၼ်ႇၽတ်ႉလူင်းယူႇ ႁဵတ်းၸိူင်ႉၼႆၼႃ။ ၵမ်းၼႆႉ မၼ်းၼၢင်းၼႆႉၵေႃႈ ၶိပ်ႈၼႅတ်ႈလႅၼ်ႈၶဝ်ႈၵႂႃႇသွၼ်ႈတူဝ်ဝႆႉတီႈၼႂ်းႁိူၼ်း ႁဵတ်းၸိူင်ႉၼႆၶႃႈဢေႃႈ။ လူမ်းလႅင်ႉလူင်ၼႆႉ ၽတ်ႉၶၢဝ်းတၢင်းႁိုင်ၼႆႉ မွၵ်ႈ 3 မိၼိတ်ႉၸိူဝ်းၼႆႉၶႃႈ။ ၽိူဝ်ႇဝႃႈလူမ်းၼႆႉမၼ်းယဵၼ်ၵႂႃႇယဝ်ႉၼႆၵေႃႈ မီးၾူၼ်တူၵ်းလူင်းမႃး မဝ်မဝ် ႁဵတ်းၼႆၶႃႈၼႃ။ မၼ်းၼၢင်းလၢတ်ႈဝႃႈ တင်ႈတႄႇၵိူတ်ႇမႃးၼႆႉ ဢမ်ႇတွၼ်ႉယၢမ်ႈႁူပ်ႉထူပ်းႁၼ် လူမ်းလူင်ႁၢဝ်ႈႁႅင်းယႂ်ႇပေႃးတၢၼ်ႇၼႆႉ သေပွၵ်ႈ ႁဵတ်းၸိူင်ႉၼႆၼႆၶႃႈဢေႃႈ။ မၢင်ပွၵ်ႈမၢင်လႂ် ထွမ်ႇယဝ်ႉၵေႃႈ ပဵၼ်ဢၼ်လီတူၵ်းဢူၵ်းတူၵ်းၸႂ် ႁဵတ်းၸိူင်ႉၼႆၶႃႈၼႃ ၵူႈၵေႃႉ။ ၵူၺ်းၵႃႈဝႃႈ မိူဝ်ႈလဵဝ်ၼႆႉ ၽေးသၽႃႇဝၼႆႉ မၼ်းႁၢဝ်ႈႁႅင်းလႄႈ လီၵူဝ်တႄႉၶႃႈၼႃ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ သူတ်ႇဢွၵ်ႇဝႆႉၼႆၶႃႈ။ ႁဵတ်းသင်လႄႈဝႃႈ ႁဵတ်းၸိူင်ႉၼႆၼႆ ပေႃးၵူၼ်းႁဝ်းၶႃႈၼႆႉ ပေႃးဝႃႈၽႂ်ပႆႇယၢမ်ႈၺႃးတူၺ်းၵေႃႈ တေဢမ်ႇႁူႉဢရသႃႇမၼ်းၼႆၶႃႈၼေႃႈ။ ၶႃႈႁဝ်းၼႆႉ ယၢမ်ႈၺႃးပွၵ်ႈၼိုင်ႈယဝ်ႉၼႃ။ လူမ်းၼႆႉ ပေႃးဝႃႈမၼ်းမႃးၼႆၼႆႉ ဢလူဝ်ႇ မၼ်းလီၵူဝ်ၼႃႇလိူဝ်သေသင်ဢႃႈဝႃႈ ႁဝ်းသမ်ႉဢမ်ႇၸၢင်ႈၵႂႃႇၶွၼ်ႇထရူဝ်းမၼ်းၼႃႇ ဢမ်ႇၸၢင်ႈၵႂႃႇၵုမ်းၵမ်မၼ်းလႆႈႁဵတ်းၼႆၼႃ။ တူဝ်ယၢင်ႇပိူင်တႅၵ်ႈမၼ်းၼႆႉ ပေႃးဝႃႈႁဝ်းၶႃႈၶပ်းလူတ်ႉ ႁဝ်းၶႃႈႁေႃႈလူတ်ႉႁေႃႈၵႃး ႁဝ်းၶႃႈၶႂ်ႈႁေႃႈထိုင် ဢမ်ႇၼၼ် ႁဝ်းၶႂ်ႈႁေႃႈဝႆးၼႆ ႁဝ်းၵုမ်းလႆႈဢႃႈ။ ၵူၺ်းၼႃႇဝႃႈ ၽေးသၽႃႇဝၼႆႉ ပေႃးမၼ်းမႃးၼႆၵေႃႈ မၼ်းဢမ်ႇၸၢင်ႈၵုမ်း မၼုတ်ႉသႃႉၵူၼ်းႁဝ်း ၵူၼ်းႁဝ်းၼႆႉ ဢမ်ႇၸၢင်ႈၵုမ်းမၼ်းႁဵတ်းၼႆၼေႃႈ။ ၵမ်းၼႆႉ ႁဝ်းမႃးတူၺ်းထႅင်ႈတွၼ်ႈၼိုင်ႈၶႃႈ။ ဢၼ်ၼႆႉသမ်ႉပဵၼ် ၼမ်ႉတူၵ်း ၼမ်ႉပႃႇ ၼမ်ႉလွႆ ႁဵတ်းၸိူင်ႉၼႆဢေႃႈ။ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 11 ပီ 2025 ၶၢဝ်းယၢမ်းႁူဝ်ၶမ်ႈ 4 မူင်းပၢႆၶႃႈ တီႈလွႆပၼ်းထတ်း ဢၼ်မီးဝႆႉယူႇတီႈၸႄႈဝဵင်းပႃႇလဵၼ်း ၸႄႈတွၼ်ႈတရၢင်းၶႃႈ ၵေႃႈၼမ်ႉလူင်လႆႈ ပေႇၸႂ်ပေႇၶေႃး ႁဵတ်းၸိူင်ႉၼႆဝႃႈၼႃ။ ၼမ်ႉတူၵ်းတီႈဢၼ်ယူႇၼိူဝ်လွႆၼၼ်ႉ ၵေႃႈတေမီးၼမ်ႉတူၵ်းတူၼ်ႈတႄႉၼေႃႈ မီးၼမ်ႉပႃႇၼႆႉ လႆလူင်းမႃးထႅင်ႈတင်းၼမ်တင်းလၢႆ ၼမ်ႉၼႆႉၶုၼ်ႇၶုၼ်ႇလႅင်လႅင် ယဝ်ႉၵေႃႈ လႆလူင်းမႃးၼင်ႇၸဵဝ်းၼႃႇၼေႃႈ ၸဵဝ်းၼႃႇ ဝႆးၵေႃႈဝႆး ႁႅင်းၵေႃႈႁႅင်း ႁဵတ်းၸိူင်ႉၼႆၶႃႈဢေႃႈ။ ထႅင်ႈတီႈၼိုင်ႈသမ်ႉၼႆႉ ပဵၼ်ၼမ်ႉတူၵ်းတူၼ်ႈတူၵ်းၼႆၼေႃႈ တူၼ်ႈတူၵ်းၼႆၼေႃႈ။ ဢၼ်ၼႆႉၵေႃႈ ယူႇဝႆႉႁိမ်းႁွမ်းၵၼ်ၼၼ်ႉယဝ်ႉဝႃႈ တီႈၼၼ်ႈၵေႃႈ ၼမ်ႉမၼ်းၼမ် မၼ်းႁႅင်းၼႃႇ ၼမ်ႉမၼ်းၶုၼ်ႇ ယဝ်ႉၵေႃႈ လႆႁၢဝ်ႈႁႅင်းတႄႉတႄႉမိူၼ်ၵၼ် ယဝ်ႉၵေႃႈ လႆၽတ်ႉဢဝ်ၶူဝ်သဵၼ်ႈတၢင်းၶဝ်ႈမူႇဝၢၼ်ႈ ဝၢၼ်ႈတြႃႇၼၼ်ႉၼႃႇ ဢၼ်ၼႆႉၵေႃႈ ၶၢတ်ႇၵႂႃႇ ႁဵတ်းၸိူင်ႉၼႆၶႃႈဢေႃႈ။ ဝၢၼ်ႈဢၼ်ၼႆႉသမ်ႉၼႆႉ မီးဝႆႉယူႇတီႈၼိူဝ်လွႆ ႁဵတ်းၸိူင်ႉၼႆၼၼ်ႉၶႃႈၼႃႇ။ ၽိူဝ်ႇဝႃႈ ၶူဝ်ဢၼ်ၼႆႉၼႆႉ ၺႃးၼမ်ႉၽတ်ႉၵွႆၵႂႃႇယဝ်ႉၼႆၵေႃႈ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း ဢၼ်ယူႇဝႆႉတီႈၼႂ်းမူႇဝၢၼ်ႈၼၼ်ႉ မွၵ်ႈ 100 မုင်ႉႁေႃႁိူၼ်းၼႆႉၶႃႈၼႃႇ ၵေႃႈထုၵ်ႇၺႃးတတ်းၶၢတ်ႇတၢင်းၽၢႆႇၼွၵ်ႈယဝ်ႉ ဢမ်ႇၸၢင်ႈၶဝ်ႈ ဢမ်ႇၸၢင်ႈဢွၵ်ႇ ႁဵတ်းၸိူင်ႉၼႆၼႆႉ။ ယဝ်ႉၵေႃႈ မီးၵူၼ်းဝၢၼ်ႈ မၢင်ၵေႃႉမၢင်ၵူၼ်းၶႃႈၼေႃႈ တီႈဢၼ်ပိူၼ်ႈဢွၵ်ႇႁိူၼ်း မိူဝ်ႈဝၼ်းထီႉ 15 တီႈပူၼ်ႉမႃး မိူၼ်ၸိူင်ႉၼင်ႇ ပိူၼ်ႈၵႂႃႇတႂ်ႈၵႂႃႇၼိူဝ် ႁဵတ်းၼႆၼႃႇ။ မိူဝ်ႈဝၼ်းထီႉ 15 ၼၼ်ႉတႄႉၵေႃႈ ၼမ်ႉၼႆႉယင်းဢမ်ႇပႆႇထူမ်ႈ ၸိူင်ႉၼႆၶႃႈ။ ၵမ်းၼႆႉ ၶဝ်တေပွၵ်ႈၶိုၼ်းႁိူၼ်းၵေႃႈ ဢမ်ႇၸၢင်ႈပွၵ်ႈယဝ်ႉ ၵွပ်ႈပိူဝ်ႈဝႃႈ ၶူဝ်ၼႆႉ မၼ်းၵွႆၵႂႃႇယဝ်ႉ ႁဵတ်းၸိူင်ႉၼႆၼႃႇ။ လိူဝ်သေၼၼ်ႉၵေႃႈ သမ်ႉယၢပ်ႇၽိုတ်ႇလွင်ႈဢႃႇႁႃႇရတၢင်းၵိၼ် ႁဵတ်းၼႆၼႆႉ။ ၵွပ်ႈဝႃႈ ၵူၼ်းၼႆႉ မၼ်းၵေႃႈ လူဝ်ႇၵႂႃႇလူဝ်ႇမႃး လူဝ်ႇသိုဝ်ႉၶူဝ်းသိုဝ်ႉၶွင် ဝႃႈသင်ဝႃႈ ၸိူင်ႉၼႆ ႁဵတ်းၼႆၼၼ်ႉၼႃႇၼေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် ၼႂ်းပိုၼ်ႉတီႈၼႆႉၵေႃႈ လႆႈပွင်ႇလႅင်းလၢတ်ႈၼႄပၼ် ၵူၼ်းဝၢၼ်ႈၵူၼ်းမိူင်းဝႃႈ ၾူၼ်တူၵ်း ၼႂ်းပိုၼ်ႉတီႈတီႈၼႆႈၼႆႉၼႆ မၼ်းယင်းတေၸၢင်ႈႁဵတ်းႁႂ်ႈၼမ်ႉပႃႇၼႆႉ ၸၢင်ႈလႆၶဝ်ႈထူမ်ႈ ၼမ်ႉပႃႇဝႃႈ ယဝ်ႉၵေႃႈ ၽတ်ႉဢဝ် ၶီႈၵူမ်ႇ ၶီႈလိၼ် ၸိူဝ်းၼႆႉၶႃႈၼေႃႈ ၽတ်ႉၶဝ်ႈၼႂ်းဢိူင်ႇဝၢၼ်ႈပိုၼ်ႉတီႈ တီႈၵူၼ်းဝၢၼ်ႈၵူၼ်းမိူင်းယူႇၶႃႈၼေႃႈ။ မိူၼ်ၸိူင်ႉၼင်ႇ ပိုၼ်ႉတီႈၼႂ်းၸႄႈဝဵင်းၼႃးယူင်းဝႃႈ ၸႄႈဝဵင်းယၢၼ်ႈတႃႈၶၢဝ် လႄႈ ၸႄႈဝဵင်းပႃႇလဵၼ်း လႄႈ ၸိူဝ်းၼႆႉၼႆႉ ဢဝ်ယွၼ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း ၾၢင်ႉယူႇၾၢင်ႉၵိၼ် ႁႅဝ်လႄႈ ဢဝ်ၶူဝ်းၶွင် ဢၼ်လမ်ႇလွင်ႈ ဢၼ်လွင်ႈယႂ်ႇၼႆႉ ၶၢႆႉဝႆႉတီႈသုင်ၼႆၶႃႈဢေႃႈ။ သင်ၸိူဝ်ႉၼင်ႇဝႃႈ ပိုၼ်ႉတီႈဢၼ်ၸဝ်ႈၵဝ်ႇယူႇၼၼ်ႉ လႅပ်ႈဢမ်ႇလွတ်ႈၽေးၼႆၵေႃႈ ၵႂႃႇႁႃတီႈလိုဝ်ႈတီႈသဝ်း တီႈယူႇၸူဝ်ႈၵႅပ်ႉၸူဝ်ႈၶၢဝ်း ဝႃႈသင်ဝႃႈၸိူဝ်းၼႆႉၼႆၶႃႈ။ ႁႅဝ်ၵေႃႈ ႁႂ်ႈပႂ်ႉထွမ်ႇတူၺ်း ၶေႃႈပိုၼ်ၽၢဝ်ႇၶွင် ၽူႈမီးပုၼ်ႈၽွၼ်းၶဝ်ယူႇတႃႇသေႇတႃႉၼႆၶႃႈ။ တီႈၸႄႈတွၼ်ႈတၢင်းၼႆႉၶႃႈၼႃႇ ပိုၼ်ႉတီႈၼမ်ႉထူမ်ႈၼႆႉ ပီႈၼွင်ႉႁဝ်းၶႃႈ တင်းသဵင်ႈတင်းမူတ်းၼႆႉ ထူမ်ႈယူႇၵဝ်ႈၸႄႈဝဵင်းၶႃႈ။ ၵူၼ်းတီႈဢၼ်လႆႈႁပ်ႉၽွၼ်းတုမ်ႉယွၼ်ႈၼႆႉ 12,000 မုင်ႉႁေႃႁိူၼ်း ႁဵတ်းၸိူင်ႉၼႆဢေႃႈ။ ၵူၼ်းဝၢၼ်ႈၵူၼ်းမိူင်း ဢၼ်လႆႈႁပ်ႉၽွၼ်းတုမ်ႉယွၼ်ႈ ပေႃးဝႃႈမႃးၼပ်ႉသွၼ်ႇပဵၼ်ၵေႃႉပဵၼ်ၵူၼ်းမၼ်းၼႆႉ မီးယူႇ 40,000 ၵေႃႉၶႃႈ။ ဢၼ်လူႉသဵင်ႈသၢႆၸႂ်ၵႂႃႇယဝ်ႉ မီးသွင်ၵေႃႉ ပဵၼ်ၽူႈၸၢႆးၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၼႆၼေႃႈ။ ဢူဝ်ႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉၵေႃႈ ပဵၼ်ၸႂ်ဢမ်ႇလီၼႃႇ။ မိူဝ်ႈတႄႇမၼ်းၼႆႉၶႃႈ လႆႈႁၼ်ၶၢဝ်ႇငၢဝ်း ၾၢႆႇၾိင်ႈၾႃႉရႃႇသီႇၶဝ် ပိူၼ်ႈမႃးပၼ်ၾၢင်ႉၼေႃႈ ထၢင်ႇဝႃႈ ၾူၼ်တေတူၵ်းယူႇယူႇႁႄႉၼႄႇၼႄႇ ဢမ်ႇထၢင်ႇဝႃႈ မၼ်းတေႁၢဝ်ႈ တေႁႅင်း တေၵႅမ်ႇလူင် ပေႃးထၢၼ်ႇၼႆႉၼႃႇ ပီႈၼွင်ႉႁဝ်းၶႃႈ။ ဢေႃႈၶႃႈ ပီႈၼွင်ႉႁဝ်းၶႃႈ ယူႇဝႆႉတီႈလႂ်တၢင်းလႂ်ၵေႃႈၼႆ ယွၼ်းႁႂ်ႈပီႈၼွင်ႉၼွင်ႉႁဝ်းၶႃႈ ၾၢင်ႉယူႇၾၢင်ႉၵိၼ်ၵၼ်ၶႃႈၼႃႈ။ ၸိူဝ်းဢၼ်ယူႇၼႂ်းပၢၼ်တပ်ႉလွႆဝႃႈသင်ဝႃႈ ၸိူဝ်းၼႆႉၵေႃႈ ယိင်ႈၶႅၼ်းလီလႆႈၾၢင်ႉယဝ်ႉၼႆၶႃႈၼေႃႈ။ ၼမ်ႉပႃႇၼမ်ႉလွႆလႄႈ ၸိူဝ်းၼႆႉၼေႃႈ ယွၼ်းႁႂ်ႈၵူႈၵေႃႉယူႇလီလႆႈလွတ်ႈၽေးၵၼ်ၶႃႈ။ မႂ်ႇသုင်ၶႃႈ။